တွၼ်ႈတႃႇမႄႈပႃႈၼႆႉတႄႉၵေႃႈ ပဵၼ်ဢၼ်ၵူဝ်တႄႉတႄႉဝႃႈ ၵူဝ်မႄႈလဵင်ႉၶဝ် ပွၵ်ႈမႃးၶိုၼ်းမိူၼ်ၵဝ်ႇၼၼ်ႉ။ မိူဝ်ႈယၢမ်းၼၼ်ႉ တၢင်ႇၼၢင်းၼႆႉၵေႃႈ ၸင်ႇလႆႈပၼ်ႇတလဵၼ်းထႅင်ႈၵမ်းၼိုင်ႈ ႁဵတ်းၼၼ်ယူႇယဝ်ႉ။ ၵဵဝ်ႇၵၢင်ႉၵူၺ်း တၢင်ႇၼၢင်းၼၼ်ႉၵေႃႈ ၸင်ႇလႆႈႁဵတ်းၼႃႈၵၢၼ်မၼ်းယဝ်ႉတူဝ်ႈလီငၢမ်းၵႂႃႇ ႁဵတ်းၼၼ်ယူႇယဝ်ႉ။ ၶၢဝ်းယၢမ်းၼၼ်ႉၵူၺ်းၼင်ႇၵဝ်ႇ ပေႃႈထဝ်ႈၼႆႉၵေႃႈ ၼပ်ႉ 1 ထိုင် 3 ႁဵတ်းၼၼ်။ မႄႈပႃႈၼၼ်ႉ လႆႈထူၺ်ႈၸႂ်လူင် ၽိူဝ်ႇႁွတ်ႈ ၽိူဝ်ႇႁွတ်ႈ ပႂ်ႉထႃႈယူႇ ႁဵတ်းၼၼ်ယဝ်ႉ။ ၵဵဝ်ႇၵၢင်ႉၵူၺ်း မၼ်းၼၢင်းၵေႃႈ ၸင်ႇလႆႈပွၵ်ႈမႃးၶိုၼ်းမိူၼ်ၵဝ်ႇ မိူၼ်ၼင်ႇပီႈၼွင်ႉႁဝ်းၶဝ် လႆႈႁၼ်ၼႆယူႇယဝ်ႉ။ ၶဝ်ၸိူဝ်းၼႆႉၵေႃႈ ပဵၼ်ဢၼ်တူၵ်းၸႂ်ၼမ်ၵႂႃႇၶိုၼ်းၵမ်းလဵဝ် ႁဵတ်းၼၼ်။ ပဵၼ်ႁိုဝ်ၽွင်ႈလႃႇ ဢမ်ႇလႆႈထူပ်းႁၼ်ၵၼ် ၶဝ်တင်း 3 ပီပၢႆၼႆႉ ဢၢႆႈလူင်ၼႆႉၵေႃႈ ၸင်ႇလႆႈပဵၼ်ၵႂႃႇၸွမ်းမႄႈၶဝ်ၵမ်းလဵဝ်ယူႇယဝ်ႉ။ ၶႃႈတၢင်ႇဝႃႈ တေဢမ်ႇလႆႈထူပ်းမႄႈထႅင်ႈၼႆၼႃႇ။ ပေႃႈထဝ်ႈၼႆႉၵေႃႈ ၸင်ႇဝႃႈ ဢိူဝ်ႈ လုၵ်ႈယိင်းပေႃႈ ပွၵ်ႈမႃးၶိုၼ်းမိူၼ်ၵဝ်ႇယဝ်ႉ။ ႁေး မႄႈပႃႈၼၼ်ႉ ပွၵ်ႈမႃးတႄႉၼႆ ၵမ်းၼႆႉ တေႁိုဝ်ၼႆၼႃႇႁဝ်း။ မႄႈထဝ်ႈၼႆႉၵေႃႈ ၸင်ႇဝႃႈ ၵွႆၶီႈလိင်းဢႃႈ ၵဝ်လွၼ်ႉၵဝ်ႁဵတ်းမႃးၸိူင်ႉၼၼ်တႄႉ ၵွႆၽီမူတ်းယဝ်ႉဝႃႈ။ မူႇၸုမ်းသူ ၶႂ်ႈထူပ်းႁၼ်ႁဝ်းၼင်ႇႁိုဝ်လႃႇ၊ မိူဝ်ႈလဵဝ်ၼႆႉ ႁဵတ်းထူပ်းႁၼ်ႁဝ်းယဝ်ႉ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ဝႆႉလႃႇဢေႈ။ မႄႈပႃႈၼႆႉၵေႃႈ ပဵၼ်ဢၼ်ၶႃဢူၼ်ႈၶႃဢွၼ်ႇလူင်းမႃး ႁဵတ်းၼၼ်ယဝ်ႉ။ ၸင်ႇလႆႈၵၼ်ႉထူၵၼ်ႉထႃ ၶဝ်ႈမႃးႁႃမႄႈလဵင်ႉၶဝ်ၼၼ်ႉသေ ယွမ်းတၢင်းၽိတ်းၵမ်းလဵဝ်ယူႇယဝ်ႉ။ ၶႂၢင်းပၼ်ဢိတ်းၼိုင်ႈၼႃႇ ဝႆႉဝႃႈႁဝ်းၼႆႉ ပဵၼ်ၵူၼ်းထဝ်ႈၵေႃႉၼိုင်ႈႁေယဝ်ႉလႄႈ ၶႅၼ်းတေႃႈ သူပွႆႇပၼ်ႁဝ်းသေၵမ်း ယႃႇပေႁဵတ်းဢီႈသင်တီႈၼိူဝ်ႁဝ်း။ ႁဝ်းပၼ်တိုဝ်ႉတၢင်းသူ ပဵၼ်လၢႆပွၵ်ႈလၢႆၵမ်းယဝ်ႉ။ မူႇၸုမ်းသူၼႆႉ ဢမ်ႇမေႃဢဝ်သေပွၵ်ႈ။ ဢီႈလူဢႃႈၼႆႉၵေႃႈ ဢမ်ႇၶႂ်ႈပဵၼ်ၵူၼ်းၽၢၼ် ဢီႈႁွင်ႉသႅၼ်ႁၢႆႉ ႁဵတ်းၼၼ်ယဝ်ႉ။ ၵွႆၶီႈလိင်းဢႃႈ ပေႃးၼၼ်ၵေႃႈ ယၢမ်းၼၼ်ႉ မႄႈထဝ်ႈၼႆႉ ၸင်ႇလႆႈလုၵ်ႉၶိုၼ်ႈမႃးသေဝႃႈ ၵဝ်ယူႇတီႈႁိူၼ်းသူမႃး ၶၢဝ်းတၢင်းႁိုင်ၼႆႉ ၵဝ်တူၺ်းထိုင်လုမ်းလႃးလုၵ်ႈမႂ်း ၶၢဝ်းတၢင်းႁိုင်။ ဢႃႈ မိူဝ်ႈငိုၼ်းၶမ်းသူတင်းသဵင်ႈၼႆႉ ထုၵ်ႇလီမီးၵဝ်ၵႂႃႇပုၼ်ႈၼႆမႃးၵေႃႈ ဝႃႈၵေႃႈ တူၺ်းထိုင်လုၵ်ႈယိင်းမႂ်းပေႃးၼႆၸိုင် ဢမ်ႇၸႂ်ႈလုၵ်ႈၸၢႆးမႂ်းပေႃးၼႆၸိုင် မႂ်းၵေႃႈ တေမီးႁဵတ်းၼႃႈၵၢၼ်လီႁေၼႆဝႃႈၼၼ်။ ၼၢင်းၵေႃႈ ၶၢၼ်ႉလၢတ်ႈၼႃႇ ၸင်ႇလႆႈလၢၵ်ႈၵူၼ်းမႃး ယွပ်းၶေႃးၶဝ်ဢွၵ်ႇၵႂႃႇၵမ်းလဵဝ်ယဝ်ႉ။ ၵဝ်ၵေႃႈ ႁူမ်ႈႁူမ်ႈယိၼ်းၼႃႇ ထိုဝ်လီပၼ်ပၼ်ၵဝ်ၼႆမႂ်း လၢတ်ႈၼမ်ႁင်းဢွၵ်ႇမိူဝ်းလႃႈမႂ်း။ ဢီႈလူဢၼ်ၼႆႉၵေႃႈ လႅၼ်ႈထွင်ယွင်ထွင်ယွင် ၸွမ်းၵူၼ်းမႄႈထဝ်ႈၶဝ်ၼၼ်ႉယဝ်ႉ။ ယၢမ်းၼၼ်ႉ ၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်လၢတ်ႈၶိုၼ်ႈဝႃႈ ႁိူၺ်း ၶုၼ်ယိင်းလူင် မိူဝ်ႈဢွၼ်တၢင်းၼႆႉ ႁဝ်းဢမ်ႇႁူႉတႄႉၶႃႈဢေႃႈ။ ဢၼ်ႁဝ်းလႆႈလၢတ်ႈၵႂႃႇ တင်းသဵင်ႈတင်းမူတ်းၼႆႉ ၶႂၢင်းပၼ်ႁဝ်း ယႂ်ႇယႂ်ႇလူင်လူင်ႁေၵမ်းၶႃႈလႃႈ။ ၸႂ်ႈယဝ်ႉၶႃႈ ပဵၼ်ယွၼ်ႉပိူဝ်ႈႁဝ်းၼႆႉ ထုၵ်ႇမူႇၸုမ်းၶဝ်ယွၵ်ႇလႅၼ်ႁဝ်းႁဵတ်းၼၼ်ၶႃႈၼႆ။ ၼၢင်းၸင်ႇဝႃႈ လွင်ႈသူထၢင်ႇၽိတ်းသေပိူၼ်ႈၼၼ်ႉၵေႃႈ ပဵၼ်လုၵ်ႈၸၢႆးႁဝ်းၼႆႉ ထုၵ်ႇလီယွမ်းတၢင်းၽိတ်း လႆႈယွမ်းတၢင်းၽိတ်းလုၵ်ႈၸၢႆးႁဝ်းၼႆႉလႄႈ။ ဢၢႆႈၼႆႉၵေႃႈ ၸင်ႇလႆႈလႅၼ်ႈမႃး ဢေႃႈ ယွမ်းတၢင်းၽိတ်းတႄႉၶႃႈၼႃႈ၊ ႁဝ်းၵေႃႈ ယွမ်းတၢင်းၽိတ်းမိူၼ်ၵၼ်ယဝ်ႉၼႃႈ။ ဢိူဝ်ႈ မိူဝ်ႈလႂ် မိူဝ်ႈၸုမ်းသူႁူႉတၢင်းၽိတ်းၵေႃႈ ႁဝ်းၵေႃႈ ဝၢင်းၶႂၢင်းပၼ်သူယူႇၵႂႃႇ။ ၶၢဝ်းယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇလၢတ်ႈဝႃႈ ဢိူဝ်ႈ မိူဝ်ႈလႂ် မိူဝ်ႈသူယွမ်းတၢင်းၽိတ်း ၸွမ်းလူၺ်ႈၼမ်ႉၸႂ်သေယဝ်ႉၵေႃႈ ႁဝ်းမီးၶူဝ်းတွၼ်ႈပၼ်သူဢိူဝ်ႈၼႃႈ။ ႁေး ၸႂ်ႈတႄႉၶႃႈ၊ ၶႃႈၵေႃႈ ၶႂ်ႈလႆႈမိူၼ်ၵၼ်ၼၼ်ႉၼႆ။ ၶၢဝ်းယၢမ်းၼၼ်ႉ ဢၢႆႈလုၵ်ႈဢွၼ်ႇၼႆႉၵေႃႈ ၸင်ႇလၢတ်ႈၶိုၼ်ႈမႃးတီႈမႄႈၶဝ်ဝႃႈ မႄႈ မိူဝ်ႈလႂ် မိူဝ်ႈၶဝ်မီးၶူဝ်းတွၼ်ႈၼႆ ၶႃႈၵေႃႈ မီးမိူၼ်ၵၼ် ၸွင်ႇၸႂ်ႈၶႃႈႁိုဝ်၊ ၶႃႈၵေႃႈ ၶႂ်ႈလႆႈမိူၼ်ၵၼ် တင်းမူႇၸုမ်းၶဝ်ၼၼ်ႉ ၵဝ်ဝႃႈ။ မိူဝ်ႈယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈလၢတ်ႈတီႈလုၵ်ႈမၼ်းဝႃႈ ၼႆႉၵူၺ်း မိူဝ်ႈၼႆႉ ၵူၺ်းၵႃႈ ဢမ်ႇပဵၼ်သင် မႄႈၵေႃႈ မီးၶူဝ်းတွၼ်ႈပၼ်လုၵ်ႈယူႇၵဝ်ႇ။ မၼ်းၼၢင်းၵေႃႈ ၸင်ႇလႆႈသင်ႇႁႂ်ႈလုၵ်ႈၼွင်ႉမၼ်း ဢဝ်ၶူဝ်းတွၼ်ႈၼၼ်ႉမႃးၵမ်းလဵဝ်ယူႇယဝ်ႉ။ ၶူဝ်းတွၼ်ႈတီႈဢၼ်ဢဝ်မႃးၼၼ်ႉၵေႃႈ ပဵၼ်ပပ်ႉလိၵ်ႈတင်းၼမ်တင်းလၢႆ။ ဢေႃႈ ၼႆၶႃႈ ပပ်ႉလိၵ်ႈလူင်ႉလႅၼ်ႇၶိုၵ်ႉၶႅမ်ႉ။ ပေႃးလဵပ်ႈႁဵၼ်းဢၼ်ၼႆႉလႄႈ ဝၼ်းတၢင်းၼႃႈၼၼ်ႉ တႃႇတေတုၵ်ႉၶၼႆႉလႄႈ ႁႃတၢင်းတိုၼ်းဢမ်ႇမီးလႃးလႃး။ ဢၢႆႈလုၵ်ႈဢွၼ်ႇၶဝ်ၸိူဝ်းၼႆႉၵေႃႈ ယွၼ်ႉပိူဝ်ႈၶၢၼ်သွၼ်လိၵ်ႈလႄႈ ပဵၼ်ဢၼ်ၶၢၼ်ၸႂ်ဝႆႉယဝ်ႉၵေႃႈ ယွၼ်ႉၼၼ် ႁဵတ်းသင်ဝႃႈ ၶူဝ်းတွၼ်ႈပဵၼ်ၸိူင်ႉၼႆၶႃႈလႃႇ။ ဢေႈ တူဝ်ၶႃႈယၢမ်းသူၶိုၼ်ႈႁဵၼ်းၼႆႉ ပေႃးသႂ်ႇၸႂ်လိၵ်ႈသေၵမ်းႁိုဝ် မိူဝ်ႈလဵဝ်ၼႆႉ သူၵေႃႈဢဝ်ၸိူဝ်းၼႆႉသေ မိူဝ်းလဵပ်ႈႁဵၼ်းဢဝ်လႄႈၼႃႇ။ တင်းသဵင်ႈတင်းမူတ်းၼၼ်ႉ ႁဝ်းၵေႃႈတေတူၺ်းထိုင်လုမ်းလႃးၵူၺ်း။ ႁူမ်ႈပႃးတင်းသူၸိူဝ်းၼႆႉယဝ်ႉၼႃႇ မႄႈပႃႈတေတူၺ်းထိုင်လုမ်းလႃးပၼ်သူၵူၺ်းၼႃႇ။ ၶဝ်ၸိူဝ်းၼႆႉၵေႃႈ ဢဝ်ၵႂႃႇႁင်းၽႂ်ႁင်းမၼ်းၼႆႉ ႁူမ်ႈပႃးတင်းလုၵ်ႈၸၢႆးမၼ်းၼၼ်ႉ ဢွၼ်ၵၼ်ၶတ်းၸႂ်သွၼ်လိၵ်ႈလႃႈ မိူဝ်ႈလဵဝ်ၼႆႉ။ ပေႃးသူသွၼ်မႃးယဝ်ႉ ယႃႇပေၽိတ်းမေႃးၵၼ်ဝႃႈ မၼ်းမီး 19 တူဝ် ႁႃႉ 18 တူဝ်ၼႆ တိၵ်းတိၵ်းၵေႃႈလႆႈယဝ်ႉဝႃႈ။ ၸိူင်ႉႁိုဝ်ၵေႃႈ သွၼ်မႃးမိူၼ်ၵၼ် လၢႆးတႅမ်ႈၵေႃႈမိူၼ်ၵၼ်ၼႆၵေႃႈၼၼ်ႉ။ ဢူဝ်း သူၼႆႉလႆႈမႃးပွင်ႇၸႂ်တႄႉၵေႃႈၼႆၼေႃႈ။ မေႃႁၵ်ႉၸိူဝ်ႉႁၵ်ႉၶိူဝ်းတႄႉၼႆၵေႃႈ ၽၢႆႇၵမ်ႉထႅမ်လွင်ႈပၢႆးပိင်ႇၺႃႇမႃးၼႆတႄႉ ယိၼ်းၸူမ်းထိုင်တႄႉတႄႉ ဢိူဝ်ႈ လွင်ႈၼႆႉ။ ပေႃးၸိူင်ႉၼၼ်ၵေႃႈ ႁဝ်းတေယွၼ်းပွၵ်ႈမိူဝ်းၵွၼ်ႇပိူၼ်ႈၼႆ။ ႁဵတ်းၼၼ်သေ ၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်ပွၵ်ႈမိူဝ်းၵႂႃႇယဝ်ႉ။ ဝၢႆးသေ မူႇၸုမ်းၶဝ်ပွၵ်ႈမိူဝ်းယဝ်ႉ မၼ်းၼၢင်းၵေႃႈ ၸင်ႇဢိၵ်ႇလၢၼ်ႇ ပေႃႈၶဝ် ၶိူင်ႈၸၢၵ်ႈသူၼၼ်ႉ မိူၼ်ႁိုဝ်ဝႆႉၼႃႇ ႁဝ်းၺႃးပဵၼ်လွတ်ႈလႅင်ၶိုၼ်းၼၼ်ႉလႃႈ ၵမ်းၼႆႉ။ ပေႃႈထဝ်ႈၼႆႉၵေႃႈ ဢိုဝ်ႈဢိုဝ်ႈဢႃႈဢႃႈ ႁဵတ်းၼၼ်ယဝ်ႉ။ ၶၢဝ်းယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈပႆၶဝ်ႈမႃးႁႃလုၵ်ႈၸၢႆးမၼ်းသေဝႃႈ ပဵၼ်တၢင်းၽိတ်းမႄႈၵူၺ်းဢိူဝ်ႈၼႆၼႃႇ။ ယွၼ်ႉပိူဝ်ႈမႄႈၼႆႉ ဢမ်ႇလူႇႁိမ်းသၢမ်လုၵ်ႈ ထိုင်တီႈထုၵ်ႇပိူၼ်ႈမႃးပႄႉၵိၼ်တီႈၼိူဝ်လုၵ်ႈၸၢႆးမႄႈၸိူင်ႉၼႆ။ ဝၼ်းမိူဝ်ႈၼႆႉတႄႉ မႄႈတေတူၺ်းထိုင်လုမ်းလႃးလုၵ်ႈၵႂႃႇတေႃႇသူၵူၺ်းၼႃႇ၊ မႄႈတေဢမ်ႇၽၢတ်ႇလုၵ်ႈၵႂႃႇလႃႈဝႃႈ။ ဢူဝ်း ယိၼ်းၸူမ်းထိုင်မႄႈႁဝ်းတႄႉတႄႉၶႃႈၼႃႇ မႄႈမႄႈ။ ႁဵတ်းၼၼ်သေ ဢၢႆႈလုၵ်ႈဢွၼ်ႇႁဝ်းၵေႃႈ ၸင်ႇလႆႈဝႅၼ်ၵွတ်ႇသႂ်ႇပၼ်မႄႈၶဝ် ႁဵတ်းၼၼ်ယူႇယဝ်ႉ။ ပေႃးၸိူင်ႉၼၼ်ၵေႃႈ ပေႃႉၶႅပ်းႁၢင်ႈတီႈၼၼ်ႈၼႃႈႁိူၼ်း ႁႅမ်လီၶႃႈႁိုဝ်၊ ၶႃႈတေပဵၼ်ၵူၼ်းပေႃႉပၼ်။ ဢိူဝ်ႈ လီတႄႉ လီတႄႉၼႆ။ ႁဵတ်းၼၼ်သေ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇလႆႈၸူၵ်းၽူၼ်းမၼ်းၶိုၼ်ႈမႃးသေ ၶဝ်တင်းသၢမ်ၵေႃႉ ပူႇလုၵ်ႈလၢၼ်ၵေႃႈ ၸင်ႇလႆႈပေႃႉၶႅပ်းႁၢင်ႈၸွမ်းၵၼ်ယူႇယဝ်ႉ။ ၵမ်းလိုၼ်းသုတ်း ၸိူင်းႁဝ်းၶႃႈၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပေႃးဢွၼ်ၵၼ်သိုပ်ႇတူၺ်းထႅင်ႈ ၸိူင်းမႂ်ႇဢၼ်တေမႃးၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။